ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇငၢဝ်းလွင်ႈငိုၼ်းၸႂ်ႉတိုဝ်း ငိုၼ်းပၢတ်ႉၸၢတ်ႈ ၶွင်ၶွင်ႇသီႇသိုၵ်းမၢၼ်ႈၵၼ်ဢိတ်းၼိုင်ႈ ဢၼ်ၶဝ်တေၸႂ်ႉတိုဝ်းၼႂ်းၵၢၼ်သိုၵ်းၶဝ် ၼႂ်းပီၼႆႉၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၶႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၶဝ်တေၸႂ်ႉတိုဝ်းငိုၼ်းပၢတ်ႉၸၢတ်ႈၶႃႈၼေႃႈ ၼႂ်းၵၢၼ်သိုၵ်းၶဝ်ၼႆႉၶႃႈ 1700 ပီႇလီႇယၼ်ႇ ဝႃႈၼႆၶႃႈဢေႃႈ။ 1700 ပီႇလီႇယၼ်ႇပၢႆၼႆၶႃႈ။ ၶွင်ႇသီႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၶႃႈ ၶဝ်ပိုၼ်ၽၢဝ်ႇလၢတ်ႈဝႃႈ တႄႇဢဝ်လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉ တေႃႇပေႃးထိုင်လိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2022 ၼႆၶႃႈဢေႃႈ။ ၼႂ်းၶၢဝ်းတၢင်း 6 လိူၼ်ၼႆႉၶႃႈဢေႃႈ ၶဝ်တေၸႂ်ႉတိုဝ်းငိုၼ်းၼႂ်းၵၢၼ်သိုၵ်းၶဝ်ၼႆႉၶႃႈ 1700 ပီႇလီႇယၼ်ႇပၢႆ ဝႃႈၼႆၶႃႈဢေႃႈ။ ဢၼ်ၼႆႉ ဢမ်ႇငၢႆႈငၢႆႈၶႃႈ။ ပီႇလီႇယၼ်ႇပွင် 1700 ပၢႆၶႃႈဢေႃႈ ပဵၼ်ငိုၼ်းမၢၼ်ႈၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 10 ၶႃႈၼေႃႈ ၼႂ်းဝၼ်းလိူၼ် 11 မႂ်ႇ 5 ၶမ်ႈၼၼ်ႉၶႃႈ ဝၢႆးၶဝ်ယိုတ်းဢမ်ႇၼၢတ်ႈယဝ်ႉ ၶၢဝ်းတၢင်း 8 လိူၼ်ပၢႆၼႆႉၶႃႈၼေႃႈ သိုၵ်းမၢၼ်ႈၶႃႈ ၽႅၼ်ၵၢၼ်ငိုၼ်းပၢတ်ႉၸၢတ်ႈ တႃႇၸႂ်ႉတိုဝ်းၼႂ်းၵၢၼ်ၵူႈလွင်ႈလွင်ႈ ဢၼ်ၼႂ်းၵၢၼ်ၶဝ်ဢုပ်ႉပိူင်ႇၼႂ်းမိူင်းႁူမ်ႈတုမ်ၼႆႉသေယဝ်ႉၵေႃႈ ပိုၼ်ၽၢဝ်ႇၵႂႃႇဝႃႈ ၶဝ်တေၸႂ်ႉတိုဝ်းငိုၼ်းၼႂ်းတွၼ်ႈလႂ် မီးၵႃႈႁိုဝ်ၸိူဝ်းၼႆႉၶႃႈၼေႃႈ။ ၼႂ်းၼၼ်ႉၵေႃႈ ၼႂ်းၵၢၼ်သိုၵ်းၼႆႉ လႆႈဝႃႈပဵၼ်ထီႉသွင်ၼႆၶႃႈဢေႃႈ။ ဢၼ်ၼမ်လိူဝ်ပိူၼ်ႈသုတ်း ဢၼ်ၶဝ်ၸႂ်ႉတိုဝ်းၼႆႉၼႆၶႃႈ။ ဢၼ်ၼမ်ထီႉၼိုင်ႈၼႆႉၶႃႈၼေႃႈ ပဵၼ်ငိုၼ်း ၸႂ်ႉတိုဝ်းၼႂ်းၵၢၼ်ႁွင်ႈၵၢၼ်ၽၢႆႇၽႅၼ်ၵၢၼ်လႄႈ ၽၢႆႇငိုၼ်းတွင်းၼႆၶႃႈဢေႃႈ။ တီႈပဵၼ်ႁွင်ႈၵၢၼ် သီႇမၼ်ႇပၼ်ႇတႃႇယေးၶႃႈၼေႃႈ။ ဢေႃႈၶႃႈ။ ႁွင်ႈၵၢၼ်ဢၼ်ၼႆႉၵေႃႈ တီႈပဵၼ်ႁွင်ႈၵၢၼ်ဢၼ်ၸႅၵ်ႇၸၢႆႇပၼ်ငိုၼ်းလိူၼ် ၽူႈႁပ်ႉၵၢၼ်လူင်ပွင်ၸိုင်ႈၼႆၶႃႈဢေႃႈ။ ဢၼ်ၼႆႉတီႈပဵၼ်ထီႉၼိုင်ႈ ဢၼ်ၸႂ်ႉတိုဝ်းငိုၼ်းပၢတ်ႉၸၢတ်ႈၼႆၶႃႈ။ ထီႉသွင်သမ်ႉ တီႈပဵၼ်ငိုၼ်းၸႂ်ႉၸၢႆႇၼႂ်းၵၢၼ်သိုၵ်း သိုၵ်းမၢၼ်ႈၼၼ်ႉ တေမီးယူႇ 1700 ပီႇလီႇယၼ်ႇပၢႆၼႆၶႃႈ။ ဢၼ်ၶဝ်ၸႂ်ႉတိုဝ်းၼႆႉၼႆၶႃႈၼေႃႈ 1700 ပီႇလီႇယၼ်ႇပၢႆၼႆႉ တေပဵၼ်ၼႂ်းၶၢဝ်းတၢင်း 6 လိူၼ်ၵူၺ်းၶႃႈ။ ဢေႃႈၶႃႈ။ 6 လိူၼ်ၼႆႉ 1700 ပီႇလီႇယၼ်ႇပၢႆၼႆၶႃႈ။ ၼႂ်းၶၢဝ်းတၢင်း 6 လိူၼ်ၼႆႉၶႃႈဢေႃႈ သိုၵ်းမၢၼ်ႈတေၸႂ်ႉတိုဝ်းငိုၼ်း ဢၼ်ၶဝ်ၽႅၼ်ဝႆႉၼႆႉ ၼႂ်းၵၢၼ်ၵူႈလွင်ႈလွင်ႈၼႆႉ တေမီးယူႇ 9000 ပီႇလီႇယၼ်ႇပၢႆ ၼႂ်းတွၼ်ႈၵူႈလွင်ႈလွင်ႈၼႆႉၶႃႈဢေႃႈ။ ႁူမ်ႈတင်းမူတ်းၼႆႉ 9000 ပီႇလီႇယၼ်ႇပၢႆ။ ၼႂ်း 9000 ပီႇလီႇယၼ်ႇပၢႆၼၼ်ႉ ဢၼ်ၶဝ်ၸႂ်ႉၼႂ်းၵၢၼ်သိုၵ်းမဵဝ်းလဵဝ်ၵူၺ်းၼႆႉ မီးၵႂႃႇ 1700 ပီႇလီႇယၼ်ႇပၢႆယဝ်ႉၶႃႈဢေႃႈ။ လႆႈဝႃႈ ဢၼ်ၶဝ်ၸႂ်ႉၼႂ်းၵၢၼ်သိုၵ်းၶဝ်ၼႆႉ မီးယူႇ ႁူဝ်ပၢၵ်ႇ 15% ၼႆႉပဵၼ်ၼႂ်းၵၢၼ်သိုၵ်းၶဝ်ယဝ်ႉ ဢၼ်ၶဝ်ဢဝ်ၸႂ်ႉတိုဝ်းငိုၼ်းၼႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈဢေႃႈ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇ BBC ဝႆႉဝႃႈ ငိုၼ်းပၢတ်ႉၸၢတ်ႈ ဢၼ်ၶဝ်ၸႂ်ႉတိုဝ်းၼႂ်းၵၢၼ်သိုၵ်းၼႆႉၼႆၶႃႈဢေႃႈ ပေႃးဝႃႈမႃးတႅၵ်ႈၼိူင်းတူၺ်း ငိုၼ်းပၢတ်ႉၸၢတ်ႈ မိူဝ်ႈပူၼ်ႉမႃးၼၼ်ႉ ပေႃးၼႆၸိုင်ၼႆၶႃႈ လႆႈဝႃႈလူတ်းယွမ်းဝႆႉလိူဝ်သေ မိူဝ်ႈပီပူၼ်ႉမႃးၼၼ်ႉ လၢႆပုၼ်ႈလူးၵွၼ်ႇၼႆၶႃႈ။ ၸေႃႇမိၼ်းထုၼ်းတႄႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉၸိူင်ႉၼႆၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးတူၺ်းၼႂ်းပီ 2018 ပူၼ်ႉမႃးၼၼ်ႉၶႃႈဢေႃႈ သိုၵ်းမၢၼ်ႈၶဝ်ယၢမ်ႈတၢင်ႇယွၼ်းငိုၼ်းၸႂ်ႉၸၢႆႇ ဢၼ်ပဵၼ်ငိုၼ်းပၢတ်ႉၸၢတ်ႈ တႃႇၸႂ်ႉၸၢႆႇၼႂ်းၵၢၼ်သိုၵ်းၶဝ်ၼၼ်ႉ ၼႂ်းၶၢဝ်းတၢင်း 6 လိူၼ်ၼႆႉ ၶဝ်ယၢမ်ႈယွၼ်းဝႃႈ ငိုၼ်း 1300 ပီႇလီႇယၼ်ႇပၢႆၼႆၶႃႈဢေႃႈ။ ၼႂ်းပီ 2018 ၼၼ်ႉ ယၢမ်ႈယွၼ်း 1300 ပီႇလီႇယၼ်ႇပၢႆ။ ၶိုၼ်းမႃးတူၺ်းၼႂ်းပီၼႆႉ ဢၼ်ၶဝ်ၸႂ်ႉတိုဝ်းၼႆႉသမ်ႉ 1700 ပီႇလီႇယၼ်ႇပၢႆၼႆလႄႈ လႆႈဝႃႈၼမ်လိူဝ်သေ ၼႂ်းပီ 2018 ၼၼ်ႉထႅင်ႈၵွၼ်ႇၶႃႈဢေႃႈ ဢၼ်ၶဝ်ၸႂ်ႉတိုဝ်းငိုၼ်း ၼႂ်းၵၢၼ်သိုၵ်းၶဝ်ၼႆႉၶႃႈ။ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉၵေႃႈ လၢမ်းၶၢတ်ႈလၢတ်ႈဝႃႈ သိုၵ်းမၢၼ်ႈၸႂ်ႉတိုဝ်းငိုၼ်းၸႂ်ႉၸၢႆႇၼမ်ၸိူင်ႉၼႆၼႆႉၶႃႈ ပဵၼ်ယွၼ်ႉပိူဝ်ႈ သိုၵ်းမၢၼ်ႈၶဝ်လႆႈသိုဝ်ႉၶိူင်ႈယိပ်းၵွင်ႈၵၢင်ႇ ၶိူင်ႈယိပ်းၵွင်ႈၵၢင်ႇၶႃႈၼႃႇ တႃႇဢဝ်မႃးၸႂ်ႉတိုဝ်းၼႂ်းပၢင်တိုၵ်းၵူႈတီႈတီႈ တီႈၼႂ်းမိူင်းႁူမ်ႈတုမ်ၼႆႉ ဢၼ်ပဵၼ်ယူႇယၢမ်းလဵဝ်ၼႆႉ ပၢင်တိုၵ်းၵေႃႈမီးယူႇလၢႆလၢႆဢွင်ႈတီႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇပေႃးႁၼ်လွင်ႈပႅၵ်ႇပိူင်ႈၵႃႈႁိုဝ်ၼႆၶႃႈ ဢၼ်သိုၵ်းမၢၼ်ႈၶဝ်တေၸႂ်ႉတိုဝ်းငိုၼ်းပၢတ်ႉၸၢတ်ႈၼမ်ၸိူင်ႉၼႆၼႆႉၼႆၶႃႈဢေႃႈ။ ထႅင်ႈလွင်ႈၼိုင်ႈတႄႉၵေႃႈ တေလႆႈႁၼ်ဝႃႈ ၼႂ်းတွၼ်ႈၵၢၼ်ပၢႆးပိင်ႇၺႃႇ ဢၼ်ၶဝ်ၽႅၼ်ၵၢၼ်ဝႆႉ ငိုၼ်းပၢတ်ႉၸၢတ်ႈ ၼႂ်းၶၢဝ်းတၢင်း 6 လိူၼ်တၢင်းၼႃႈၼႆႉၶႃႈၼေႃႈ။ ၼႂ်းၵၢၼ်ပၢႆးပိင်ႇၺႃႇၼႆႉၶႃႈ သိုၵ်းမၢၼ်ႈၶဝ်တေၸႂ်ႉတိုဝ်းငိုၼ်းပၢတ်ႉၸၢတ်ႈတႃႇ 1000 ပီႇလီႇယၼ်ႇၼႆၶႃႈ ဢေႇလိူဝ်သေ ငိုၼ်းပၢတ်ႉၸၢတ်ႈ ၼႂ်းၵၢၼ်သိုၵ်းၶဝ်ၶႃႈဢေႃႈ။ ၼႂ်းတွၼ်ႈၵၢၼ်ပၢႆးယူႇလီသမ်ႉ မီးငိုၼ်းပၢတ်ႉၸၢတ်ႈယူႇ 600 ပီႇလီႇယၼ်ႇၵူၺ်းၶႃႈဢေႃႈ။ မီးၼိုင်ႈၶိုင်ႈၶွင်ဢၼ်ၶဝ်ၸႂ်ႉၼႂ်းၵၢၼ်သိုၵ်းၵူၺ်းၶႃႈ။ ၼႂ်း 600 ပီႇလီႇယၼ်ႇၼႆႉၶႃႈၼေႃႈ ၼႂ်းတွၼ်ႈၵၢၼ်ပၢႆးယူႇလီၵူႈလွင်ႈလွင်ႈၼႆႉ ၶဝ်ၸႂ်ႉတိုဝ်း 500 ပီႇလီႇယၼ်ႇၶႃႈ။ ၼႂ်းတွၼ်ႈၵၢၼ်ၵုမ်းထိင်းႁႄႉၵင်ႈ ၶူဝ်ႇဝိတ်ႉ 19 ၼၼ်ႉသမ်ႉ ၶဝ်တေၸႂ်ႉတိုဝ်းငိုၼ်းပၢတ်ႉၸၢတ်ႈယူႇ 100 ပီႇလီႇယၼ်ႇၼႆၵူၺ်းၼႆၶႃႈဢေႃႈ။ ၼႂ်းတွၼ်ႈပၢႆးယူႇလီၼႆႉ လႆႈဝႃႈမီးၼိုင်ႈၶိုင်ႈၶွင်ဢၼ်ၶဝ်ၸႂ်ႉတိုဝ်း ၼႂ်းတွၼ်ႈၵၢၼ်သိုၵ်းၶဝ်ၼၼ်ႉၵူၺ်း ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈၸႂ်ႉတိုဝ်းငိုၼ်းပၢတ်ႉၸၢတ်ႈၶွင်ၼႂ်းၵၢၼ်သိုၵ်း သိုၵ်းမၢၼ်ႈၼႆႉၼႆၶႃႈ။